ဢဝ်တြႃးၼႆႉ သႂ်ႇၸႂ်ၵူႈၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ ဢဝ်သတိႁဝ်းမႃး မၢႆတွင်းတီႈလူမ်းၶဝ်ႈလူမ်းဢွၵ်ႇႁဝ်းၼႆႉ။ မၢင်ပွၵ်ႈလူမ်းၶဝ်ႈမၼ်းယၢဝ်း လူမ်းဢွၵ်ႇမၼ်းယၢဝ်း ၵေႃႈႁူႉၸွမ်းတီႈလူမ်းၶဝ်ႈလူမ်းဢွၵ်ႇႁဝ်း။ မၢင်ပွၵ်ႈလူမ်းၶဝ်ႈလူမ်းဢွၵ်ႇမၼ်းပွတ်း ၵေႃႈႁူႉၸွမ်းတီႈလူမ်းၶဝ်ႈလူမ်းဢွၵ်ႇႁဝ်း။ ၸိူဝ်းလႂ်ယၢမ်ႈဢဝ်တီႈပီယၢဝ်း ဝႅပ်ႈယၢဝ်း ၼႆၵေႃႈ ၵႂႃႇဢဝ်တီႈပီဝႅပ်ႈ ဢမ်ႇၼၼ် ပွင်းဝႅပ်ႈၼၼ်ႉၵေႃႈလႆႈ။ ပွတ်းတွၼ်ႈၼႆႉ ႁဵတ်းႁႂ်ႈတႃႁႂ်ႈၸႂ်ႁဝ်းၼိမ်ၼၼ်ႉၵူၺ်း၊ ယင်းပႆႇပေႃးယၢင်ႈၶဝ်ႈသူႇဝိပသ်သၼႃႇ။ ပေႃးဝႃႈၵႂႃႇပတိပတ်ႉ တီႈၼႂ်းသဵၼ်ႈသၢႆၶွင်ၼႂ်းမူႇၸုမ်း လွၵ်းလၢႆးၼႄၶွင်ၵူဝ်ႇဢင်ႇၵႃႇၼၼ်ႉ ပေႃးၼႆ ဢၼ်ပဵၼ်ဢၼႃႇၵမ်ႇသြႃႇတႅတ်ႉၸီးၶဝ်ၼၼ်ႉ တင်းဢုပၶိၼ်ႇၶဝ် တင်းၵူဝ်ႇဢင်ႇၵႃႇၶဝ်ၼၼ်ႉ ၽၢႆႇၼႂ်း 3 ဝၼ်းၼႃႇ ၶဝ်ႁႂ်ႈဢဝ်တီႈလူမ်းၶဝ်ႈလူမ်းဢွၵ်ႇၼႆၵူၺ်း။ ဢမ်ႇႁႂ်ႈဝူၼ်ႉသင် ၶုၵ်းၸႂ်လႄႈ မႃးဢဝ်လူမ်းၶဝ်ႈလူမ်းဢွၵ်ႇၼႆၵွၼ်ႇ။ ၶဝ်ဢဝ်သမထပႆတၢင်းၼႃႈ။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼႆႉ တြႃးဢၼ်လႂ်ပဵၼ်သမထ တြႃးဢၼ်လႂ်ပဵၼ်ဝိပသ်သၼႃႇ ႁဝ်းလူဝ်ႇႁူႉ။ သင်ဝႃႈႁဝ်းဢမ်ႇႁူႉၼႆ ႁဝ်းတေၵႂႃႇယူႇတီႈသမထ တေႃႇၸူဝ်ႈသုတ်းပၢၼ်ၵႂႃႇၼႆ ဢူဝ်ႈ ပဵၼ်တႃႇသေလၢႆတႄႉတႄႉ ငိၼ်းလီသေလၢႆတႄႉတႄႉ။ တြႃးဢၼ်ဝႃႈသမထ ဢၼ်ဝႃႈၼၼ်ႉၼႃႇ မိူဝ်ႈႁဝ်းမၢႆတွင်းတီႈလူမ်းၶဝ်ႈလူမ်းဢွၵ်ႇၼၼ်ႉလႄႈသင် ဢဝ်ႁဝ်းတီႈပွင်းဝႅပ်ႈၼၼ်ႉလႄႈသင် ပေႃးဝႃႈၸႂ်ႁဝ်းၼိမ်မႃးယူႇၼၼ်ႉၼႃႇ ဢၼ်သၽႃႇဝတြႃးဢၼ်မၼ်းၼိမ်ၼၼ်ႉၼႆႉ ႁွင်ႉၸိုဝ်ႈဝႃႈသမထ။ တီႈပွင်းယဝ်ႉ ဝႅပ်ႈယဝ်ႉ မိူဝ်ႈၽွင်းဢဝ်ယူႇၼၼ်ႉ ႁႂ်ႈၸႂ်ႁဝ်းၼိမ်ယူႇၼၼ်ႉၼႃႇ။ မိူဝ်ႈယၢမ်းၸႂ်ႁဝ်းၼိမ်သေ ၸႂ်လေႃးၽ တေႃးသ မေႃးႁ ၸိူဝ်းၼၼ်ႉ မၼ်းၵၢင်ႈယၢၼ်ၵႂႃႇ ၸႂ်ႁဝ်းၵေႃႈ မီးလွင်ႈတၢင်းၸႂ်ငိမ်းယဵၼ်ယူႇၼၼ်ႉၼႃႇ။ လွင်ႈဢၼ်ငိမ်းယဵၼ်ဢၼ်ၼၼ်ႉၼႆႉ ႁွင်ႉၸိုဝ်ႈဝႃႈသမထ။ မိူၼ်ၸိူင်ႉၼင်ႇ ၼီႇဝရၼတြႃးၶဝ်ႁႃႈပိူင် ဢၼ်ၶႂ်ႈဢိူမ်ႈၸၢမ်ႇလွင်ႈတၢင်းၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင် ၸိူဝ်းၼၼ်ႉ မၼ်းၵေႃႈ ငိမ်းယဵၼ်လူင်းၵႂႃႇ။ မၼ်းဢမ်ႇမႃးပေႃႇတီႈၼႂ်းဢူၵ်းၼႂ်းၸႂ်၊ ၼႂ်းၸႂ်ႁဝ်းလႆႈၵတ်းၵတ်းယဵၼ်ယဵၼ်ယူႇ လႆႈငိမ်းယဵၼ်ၼၼ်ႉၼႃႇ။ ဢၼ်ၼၼ်ႉၼႃႇ ႁွင်ႉၸိုဝ်ႈဝႃႈသမထၼၼ်ႉ တူဝ်ဢၼ်ၼၼ်ႉၼႃႇ။ ဝိပသ်သၼႃႇ ဢၼ်ဝႃႈၼႆႉသမ်ႉ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉ ဢၼ်မၼ်းမီးမၢၼ်ႇမႅၼ်ႈသိုဝ်ႈၸႂ်ႈ ၼႂ်းတူဝ်ၼႂ်းၸႂ်ႁဝ်းၼႆႉ ပေႃးႁဝ်းၸႂ်ႁဝ်းၼိမ်မႃးယဝ်ႉၼႆ ၵမ်းၼႆႉၸႃႉ ႁဝ်းၸွပ်ႇတူၺ်းၸိၵ်းႁူဝ်တေႃႇပၢႆတိၼ်ႁဝ်းလူး။ တီႈဢၼ်ႁဝ်းၵႆႉၵႆႉႁၼ်ၼႃႇ ၵဝ်ႉတြႃးဢၼ်ဝႃႈၼၼ်ႉၼႃႇ ဢၼ်ၸဝ်ႈၵႆႉၵႆႉလၢတ်ႈၼၼ်ႉ ၸင်ႇတေလူမ်းၶဝ်ႈလူမ်းဢွၵ်ႇသွင်သၢမ်ၵမ်းၵူၺ်း တီႈၵဝ်ႉတြႃး ပေႃးၺၢၼ်ႇပၺ်ႇၺႃႇၵႂႃႇႁၼ်လႆႈဢႃႈ ႁဝ်းၵႂႃႇတူၺ်းၸွမ်းတီႈၼၼ်ႈ ၼႂ်းတူဝ်ၼႂ်းၸႂ်ႁဝ်းၼႆႉ တီႈၼၼ်ႈၵေႃႈ ၼိုင်ဝႃႈ ယုၵ်းယုၵ်းယၵ်းယၵ်း မၼ်းတဵၼ်ႈမႃး တုပ်ႉတုပ်ႉတပ်ႉတပ်ႉ မၼ်းမီးမၢၼ်ႇမႅၼ်ႈသိုဝ်ႈၸႂ်ႈ ၸိူင်ႉႁိုဝ်ၼႆၵေႃႈ မၼ်းၼႄဢွၵ်ႇမႃးၸိူင်ႉၼၼ်ၼႃႇ ၼႂ်းတူဝ်ၼႂ်းၸႂ်ႁဝ်းၼႆႉ။ မိူဝ်ႈၺၢၼ်ႇႁဝ်းၵႂႃႇႁၼ်ထိုင် ဢၼ်မၼ်းပဵၼ်ပဵၼ်လူႉလူႉၼၼ်ႉၼႃႇ ဢၼ်ၼၼ်ႉႁွင်ႉၸိုဝ်ႈဝႃႈ ဝိပသ်သၼႃႇၺၢၼ်ႇ။ သဵၼ်ႈတႃႈသၢႆတၢင်း တႃႇႁႂ်ႈပေႃးဢွၵ်ႇလွတ်ႈ ဢၼ်ဝႃႈၼႆႉ ပဵၼ်ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉဢၼ်ၼႆႉ။ ဢၼ်ၸိူဝ်းပဵၼ်မႃးမႂ်ႇမႂ်ႇၼၼ်ႉၵေႃႈ ပိူဝ်ႈဝႃႈပႆႇယၢမ်ႈလႄႈ ပေႃးလူမ်းၶဝ်ႈလူမ်းဢွၵ်ႇ သမ်ႉတေလႆႈမွၵ်ႈၵႃႈႁိုဝ်ၼႆၵေႃႈ ၶဝ်ၵေႃႈယင်းပႆႇပႃးႁူႉ မၢင်ပွၵ်ႈၼၼ်ႉ ၸဝ်ႈၸင်ႇပေႃးၼႄႉၼမ်းႁႂ်ႈဝႃႈ သွၼ်ႁႂ်ႈဝႃႈ ဢဝ်လူမ်းၶဝ်ႈလူမ်းဢွၵ်ႇမွၵ်ႈ 10 ၶမ်း ပေႃးတဵမ် 10 ယဝ်ႉၼႆ ပွႆႇပႅတ်ႈ ဢဝ်သတိၺၢၼ်ႇပၺ်ႇၺႃႇမႃးတူၺ်းၸွမ်းတီႈၸိၵ်းႁူဝ်တေႃႇပၢႆတိၼ်ၼေႃႈ တီႈလႂ်မၼ်းၵေႃႈၵႆႉပေႃႇသေပိူၼ်ႈ။ မၢင်ၸိူဝ်းၵေႃႈ ယၢမ်ႈမႃးပတိပတ်ႉၸဵတ်းပႅတ်ႇပွၵ်ႈ ၶဝ်ၵေႃႈႁၼ်ယူႇ ပဵၼ်လူႉ ၵဝ်ႉတြႃးၵေႃႈပေႃႇယူႇ ၵူၺ်းၼႃႇ ဢမ်ႇဢဝ်ၸႂ်သႂ်ႇမၼ်း ဢမ်ႇဢဝ်ၸႂ်သႂ်ႇမၼ်း။ ၸႃႉ တင်ႈတႄႇၼႆႉၵႂႃႇ ဢဝ်ၸႂ်သႂ်ႇ ယႂ်ႇယႂ်ႇၼမ်ၼမ်ၼႃႇ။ တီႈၵဝ်ႉတြႃး မီးလွင်ႈၶိုၵ်ႉလိုၵ်ႉ ပုၼ်ႈတႃႇတူဝ်ၸဝ်ႈၵဝ်ႇၽႂ်မၼ်းတႄႉတႄႉ ဢၼ်ၼၼ်ႉ ႁဝ်းႁူႉလီယူႇလူး။ မိူဝ်ႈႁဝ်းလူမ်းၶဝ်ႈလူမ်းဢွၵ်ႇ မွၵ်ႈသွင်သၢမ်ၵမ်းၵူၺ်း သၢမ်သီႇၵမ်းၵူၺ်း မၼ်းၵေႃႈပေႃႇမႃးတီႈၵဝ်ႉတြႃးၼၼ်ႉ။ ႁဝ်းသတိၺၢၼ်ႇပိၺ်ႇၺႃႇၵေႃႈ တူၺ်းၸွမ်းတီႈၼၼ်ႈ မၼ်းၼိုင်ယုၵ်းယုၵ်းယၵ်းယၵ်း သၼ်ႇယွပ်ႈယွပ်ႈယႅပ်ႈယႅပ်ႈ မၼ်းၶူမ်းမၼ်းၵၢႆးလႄႈသင် မၼ်းတွတ်ႇတြိုၵ်ႉ တြိုၵ်ႉ တြိုၵ်ႉၼၼ်ႉလႄႈသင် ႁဝ်းၵေႃႈမီးသတိၺၢၼ်ႇပိၺ်ႇၺႃႇ တူၺ်းၸႃးမၼ်းပဵၼ်ပဵၼ်လူႉလူႉ။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉဢၼ်ၼႆႉယဝ်ႉ ပေႃးတေဝႃႈမႃး ဢၼိၵ်ႉၸၵေႃႈပဵၼ်မၼ်း တုၵ်ႉၶၵေႃႈပဵၼ်မၼ်း ဢၼတ်ႉတၵေႃႈပဵၼ်မၼ်း ဝႃႈတီႈဢၼ်ၺၢၼ်ႇႁၼ်ၶၼ်ႇထႃႇပဵၼ်လူႉၼႆႉၵူၺ်း။ ၵွပ်ႈပိူဝ်ႈမၼ်းပဵၼ်မႃးယဝ်ႉ ဢမ်ႇမၼ်ႈၵိုမ်း မၼ်းၸင်ႇလူႉလႅဝ်ၵႂႃႇၼၼ်ႉ။ ၽၢႆႇၼႃႈၽၢႆႇလင် မၼ်းဢမ်ႇမိူၼ်ၵၼ်၊ မၼ်းပေႃႇၶိုၼ်ႈမႃးဢၼ်လႂ်ၵေႃႈ မၼ်းမႃးမိပ်ႇငႅၼ်းသေတင်းၵူၺ်းၵူၺ်းဢႃႈ။ မၼ်းပဵၼ်တုၵ်ႉၶၼၼ်ႉ၊ တုၵ်ႉၶသၸ်ႉၸႃႇ မၼ်းမီးဢၼ် ၶေႃႈၵႂၢမ်းဢၼၵ်ႉ မီးသီႇၶေႃႈ။ ပီႈလၢၼ်ၼတ်ႉထူဝ်းဝႃႈ ၸၢင်ႈမွင်ငႅၼ်းသေ ၽႂ်မႃးလႆႈၶၼ်ႇထႃႇၵေႃႈ မၼ်းငႅၼ်းသေတိၵ်းတိၵ်းဢႃႈ၊ မၼ်းဢမ်ႇငိူင်ႉဝႄႈၽႂ်ၵူၺ်း သေၵေႃႉသေၵူၼ်းၵူၺ်း။ ႁဝ်းလူဝ်ႇမီးသတိၺၢၼ်ႇပိၺ်ႇၺႃႇသေလႄႈ တူၺ်းၸၢမ်းၵူၺ်း။ မၢင်ပွၵ်ႈ မၼ်းပူတ်းမၼ်းၸဵပ်းမႃး မၼ်းၸဵပ်းမႃးၼႆ ႁဝ်းၼင်ႈဢၼ်ၼႆႉ ဢူဝ်း ၶႃၼႆႉ ၸဵပ်းပေႃးပဵၼ်ထၢၼ်ႇၼႆ ၸူဝ်ႈၽွင်းၵဝ်ၶႃႈၼင်ႈၵမ်းၼႆႉ မႂ်းယႃႇပေၸဵပ်းလူး ဝေႇတၼႃႇဢိူၺ်း ဝေႇတၼႃႇ ႁႂ်ႈၵဝ်လႆႈၼင်ႈပတိပတ်ႉလီလီ မႂ်းယႃႇပေၸဵပ်းၼႃႇၼႆ ႁဝ်းဝႃႈတၢၼ်ႇႁိုဝ်သေတႃႉၵေႃႈယဝ်ႉ ဝေႇတၼႃႇၵေႃႈ မၼ်းၵေႃႈဢမ်ႇထွမ်ႇသူပ်းဢဝ်ၵႂၢမ်းႁဝ်း ၸွမ်းၼင်ႇမၼ်းၶႂ်ႈပဵၼ်ၼႆၵေႃႈ မၼ်းၵေႃႈပဵၼ်မႃး။ မၼ်းပဵၼ်ဢၼတ်ႉတသၽေႃးတြႃးမၼ်း လွၼ်ႉၵႅၼ်ႇမၼ်းၵေႃႈဢမ်ႇမီး။ မၼ်းပဵၼ်ဢၼိၵ်ႉၸ တုၵ်ႉၶ ဢၼတ်ႉတဝႆႉ။ ပေႃးလၢတ်ႈႁူဝ်ႁုပ်ႈမႃးၵေႃႈ ပဵၼ်ပဵၼ်လူႉလူႉၼၼ်ႉၵူၺ်း။ ၵွပ်ႈၼႆ မိူဝ်ႈႁဝ်းမီးၺၢၼ်ႇပိၺ်ႇၺႃႇ တူၺ်းၸွမ်းၵႂႃႇ ပေႃးၼႆ ဢေႃႈ ႁဝ်းၸင်ႇတေလူမ်းၶဝ်ႈလူမ်းဢွၵ်ႇ မွၵ်ႈသွင်သၢမ်ၵမ်းၵူၺ်းၵေႃႈ တီႈၵဝ်ႈတရၢၼ်း ပေႃးမၼ်းၼိုင်မႃး ယုၵ်းယုၵ်းယၵ်းယၵ်းယဝ်ႉလူင်ၼႆ ဢေႃႈ ၵမ်းၼႆႉ ႁဝ်းၺၢၼ်ႇပိၺ်ႇၺႃႇၵေႃႈ တူၺ်းၸွမ်း မိူဝ်ႈတႄႇၸႃႉႁူႉၸၵ်းတြႃးၼေႃႈ ၸူမ်းတႄႉၸူမ်းဝႃႈ ႁဝ်းပႆႇယၢမ်ႈတွၼ်ႈႁၼ်မၼ်း ႁဝ်းႁၼ်ၸူမ်းတႄႉၸူမ်းဝႃႈ ပေႃးၸႂ်ၸူမ်းႁဝ်းပေႃႇမႃးၼႃႇ သမ်ႉၵႂႃႇတူၺ်းတီႈၸႂ်ႁဝ်း ဢေႃႈ ၸႂ်ၼႆႉ ၸဝ်ႈၵေႃႈၸူမ်းတႄႉၸူမ်းဝႃႈ ပႆႇယၢမ်ႈတွၼ်ႈႁၼ်တြႃးပဵၼ်လူႉၸိူင်ႉၼႆ မိူဝ်ႈႁၼ်တီႈၼၼ်ႈၵေႃႈ တမ်တီႈၼႆႈၵေႃႈ တႅင်းမႃးတူၺ်း တီႈၼိုင်ႈယဝ်ႉတီႈၼိုင်ႈ တီႈၼိုင်ႈယဝ်ႉတီႈၼိုင်ႈ 10 မိၼိတ်ႉဝႃႈ 15 မိၼိတ်ႉဝႃႈ ၶိုင်ႈၸူဝ်ႈမူင်းဝႃႈ 1 ၸူဝ်ႈမူင်းဝႃႈ ၵပ်းဢွၼ်ႇၼိုင်ႈၵူၺ်း ပေႃးႁၼ်ပဵၼ်လူႉၸႅင်ႈၸႅင်ႈလႅင်းလႅင်း ပေႃးၼႆ တူၺ်းတီႈၼၼ်ႈပေႃႇမႃး သမ်ႉၵႂႃႇတူၺ်းတၢင်းၼႃႈဢိတ်း တၢင်းၼႃႈသမ်ႉပေႃႇမႃး သမ်ႉၵႂႃႇတူၺ်းတၢင်းၼႃႈထႅင်ႈ တၢင်းၼႃႈပေႃႇမႃး တီႈသမ်ႉတူၺ်းတၢင်းၼႃႈထႅင်ႈ တီႈမၼ်းၸိၵ်းႁူဝ်တေႃႇပၢႆတိၼ်ၼႃႇ မၼ်းၵေႃႈမီးပဵၼ်လူႉ မၼ်းတဵမ်ဝႆႉ တီႈၼၼ်ႈၵေႃႈတမ် တီႈၼႆႈၵေႃႈတႅင်း တီႈၼၼ်ႈၵေႃႈၼိုင်မႃးယုၵ်းယုၵ်းယၵ်းယၵ်း တၢင်းၼႆႉၵေႃႈၼိုင်မႃးယုၵ်းယုၵ်းယၵ်းယၵ်း မၼ်းၶူမ်မႃးလိတ်းလိတ်းလွတ်းလွတ်း ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ မီးသၽေႃးပေႃးပဵၼ်တင်းလူႉၵူၺ်း။ ႁဝ်းႁဵတ်းၵၢၼ်တြႃး ပေႃးႁၼ်ၸိူင်ႉၼႆ ဝႃႈၼႆ ႁွင်ႉၸိုဝ်ႈဝႃႈ ႁဝ်းမီးၺၢၼ်ႇမၢၵ်ႇတႃ ႁၼ်တြႃး ႁၼ်တြႃး လိူမ်ႈႁၼ်တြႃးၼႃႇ ဢမ်ႇၸႂ်ႈဝႃႈမၼ်းယဝ်ႉတူဝ်ႈ ယင်းပႆႇဝႃႈပဵၼ်သေႃးတႃႇပၼ်ႇ။ ႁဝ်းႁၼ်တြႃးၶႃႈ ႁၼ်တြႃး ဢၼ်ႁၼ်တြႃးပဵၼ်လူႉ သဵၼ်ႈတႃႈသၢႆတၢင်းတႃဢွၵ်ႇလွတ်ႈ ႁဝ်းႁၼ်သဵၼ်ႈတၢင်းမၼ်း ႁဝ်းႁၼ်ငိူၼ်ႈမၼ်းၼႆႉၶႃႈၼၼ်ႉ။ ၶေႃႈၵႂၢမ်းမၼ်းဝႃႈ ၵဝ်ႉတြႃးၼႆၵေႃႈ တေဝႃႈ ငိူၼ်ႈၵဝ်ႉ ငိူၼ်ႈတြႃးဢွၵ်ႇလွတ်ႈၼႆၵေႃႈဝႃႈ မိူၼ်ၸိူင်ႉၼင်ႇႁဝ်းႁႃ မိူၼ်ၸိူင်ႉၼင်ႇ ပေႃးပဵၼ်သဵၼ်ႈမႆၼၼ်ႉၼႃႇ မၼ်းယုင်ႈဝႆႉယူႇ ဢူဝ်း ႁဝ်းတေတင်ႈတႄႇၵႄႈလိတ်ႈတၢင်းလႂ်လႃႇၼႆ ႁဝ်းတေၵႄႈလိတ်ႈတၢင်းလႂ်လႃႇ ပေႃးမၢင်ပွၵ်ႈ သၢႆၸိူၵ်ႈႁဝ်း ႁဝ်းၵဵၼ်လီလီ မၢင်ပွၵ်ႈ ႁဝ်းဝုတ်ႉပိတ်ႉဝုတ်ႉပႅတ်ႈၵႂႃႇၼႆၵေႃႈ မၼ်းသၢႆၸိူၵ်ႈႁူဝ်ႁဵတ်းႁၢင် ႁၢင်ႁဵတ်းႁူဝ်ၵေႃႈ မၼ်းသွတ်ႇသီႇသွတ်ႇသၢၼ်ၵႂႃႇမူတ်းယဝ်ႉၵေႃႈ မၼ်းႁႃႁူဝ်မၼ်းၵေႃႈဢမ်ႇႁၼ် ႁႃတင်းႁိုင် ပေႃးႁၼ်ႁူဝ်မၼ်းၼႃႇၵေႃႈၼႆ ဢူဝ်း ႁူဝ်ၸိူၵ်ႈၼႆႉ ႁဝ်းႁၼ် ငိူၼ်ႈၸိူၵ်ႈၼၼ်ႉ ႁဝ်းႁၼ်ယူႇ ၼႆၵေႃႈ မၼ်းႁဝ်းၵေႃႈၸူမ်းၸွမ်း ပေႃးႁၼ်ငိူၼ်ႈၸိူၵ်ႈမၼ်းၼႆၵေႃႈ မၼ်းႁဝ်းၸင်ႇထွၼ်ၶိုၼ်းလွႆးလွႆး ထွၼ်ၶိုၼ်းလွႆးလွႆး တိုတ်ႉၶိုၼ်းလွႆးလွႆး ထွၼ်ၶိုၼ်းလွႆးလွႆး မိူဝ်ႈၵမ်းလိုၼ်းသုတ်းမႃးၼႆ ၸိူၵ်ႈဢၼ်မၼ်းၶွတ်ႇတၵ်းယူႇၼၼ်ႉ မၼ်းပဵၼ်ပူမ်ၶွတ်ႇယူႇၸိူဝ်းၼၼ်ႉ မၼ်းၵႄႈဢွၵ်ႇၵႂႃႇလႆႈ ၵႄႈဢွၵ်ႇၵႂႃႇလႆႈ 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 တိၵ်းတိၵ်း။ ဢၼ်ၼႆႉၵေႃႈ မၼ်းမိူၼ်ၼင်ႇၵဝ်ႇ ၼႂ်းၸႂ်ႁဝ်းၼႆႉ ဢူဝ်း မၼ်းၶွတ်ႇတၵ်းမႃးၼႆႉ တင်းသမ်ႇသရႃႇလူမ်လူမ်ဢႃႈ ၸွမ်းၼင်ႇ ၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင်ၸိူဝ်းၼၼ်ႉလႄႈ သင်ႁဝ်းၶွတ်ႇတၵ်းယူႇတီႈၼႂ်း ႁၢင်ႈၽၢင်သဵင်ဢၢႆ ဢရသႃႇ တၢင်းတုမ်ႉတိူဝ်ႉၺႃးတၢင်း ၸိူဝ်းၼၼ်ႉ မၼ်းၶွတ်ႇတၵ်းဝႆႉ တီႈၼႂ်းၸႂ်ႁဝ်းဝႆႉ။ မၢင်ပွၵ်ႈႁဝ်း ၸႂ်ႁဝ်းဝူၼ်ႉလူင်းၵႂႃႇၵူႈတီႈၵူႈတၢင်း တူၺ်းဢမ်ႇႁၼ်ပဵၼ်လူး။ ပေႃးၶုၵ်းၸႂ်လႆႈမႃးၼႆ ၶိုၼ်းမႃးတီႈၵဝ်ႉမၼ်းၵမ်းလဵဝ် မႃးတီႈငိူၼ်ႈမၼ်းၵမ်းလဵဝ် တီႈၵဝ်ႉတြႃးငိူၼ်ႈ သဵၼ်ႈတၢင်းဢွၵ်ႇလွတ်ႈၼႆၵေႃႈဝႃႈ ၶေႃႈၵႂၢမ်းဝေႃးႁႃရ မၼ်းမီးၸိုဝ်ႈ မၼ်းမီးၼမ်ၼႃႇ။ ႁဝ်းၶႂ်ႈသႂ်ႇၸိူင်ႉႁိုဝ်သႂ်ႇ ၵွႆးပဵၼ်ၸိူင်ႉႁိုဝ်သေတႃႉၵေႃႈယႃႇ ဢၼ်လႂ်မၼ်းပေႃႇမႃးဢွၼ်တၢင်းပိူၼ်ႈၼၼ်ႉၼႃႇ ႁဝ်းဢဝ်ၼၼ်ႉ ပဵၼ်လၵ်းမၼ်းသေၵွၼ်ႇ။ လၵ်းတြႃးတႃႇဢွၵ်ႇလွတ်ႈၼႆၵေႃႈဝႃႈ ႁဝ်းႁၼ်မၼ်း ပေႃးႁၼ်ငိူၼ်ႈမၼ်းၵေႃႈဝႃႈ လၵ်းမၼ်းၵေႃႈ ပေႃးႁၼ်ငိူၼ်ႈမၼ်းယဝ်ႉၼႆၵေႃႈ မၼ်းလူဝ်ႇသိုပ်ႇတူၺ်းၵႂႃႇတိၵ်းတိၵ်းၵူၺ်း။ ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ မၼ်းမီးသၽႃႇဝတြႃး ပဵၼ်တင်းလူႉ ပဵၼ်တင်းလူႉ။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼႆႉ ႁဝ်းလူဝ်ႇႁူႉၸၵ်း ယၢမ်းလႂ်ပဵၼ်သမထ ယၢမ်းလႂ်ပဵၼ်ဝိပသ်သၼႃႇ။ ႁဝ်းလူဝ်ႇမီးမဵတ်ႉတႃႇ ၵႃႇယၵမ်ႇမဵတ်ႉတႃႇ မဵတ်ႉတႃႇတီႈတူဝ် မဵတ်ႉတႃႇတီႈသူပ်း မဵတ်ႉတႃႇတီႈၸႂ်ႁဝ်း ႁဝ်းလူဝ်ႇမီး။ ၵွႆးၼႃႇ ႁဝ်းၵေႃႈသမ်ႉလူဝ်ႇႁူႉဝႃႈ ဢေႃႈ ဢၼ်ၼႆႉပဵၼ်မဵတ်ႉတႃႇ ဢၼ်ၼႆႉ ဢၼ်ၼႆႉပဵၼ်သမထ ၼႆ ႁဝ်းၵေႃႈလူဝ်ႇႁူႉၸၵ်းမၼ်းမိူၼ်ၵၼ်။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼၼ်ႉ ၼႂ်းၸႂ်ႁဝ်းလူဝ်ႇမီးမဵတ်ႉတႃႇ မိူၼ်ၸိူင်ႉၼင်ႇႁိုဝ်ၼႆ မိူၼ်ၸိူင်ႉၼင်ႇပဵၼ် ႁဝ်းမႃးတႅၵ်ႈၼႄ ဢုပမႃႇ မၼ်းမီးတဝ်ႇ တဝ်ႇၼႆႉ မီးလၵ်ႉၶၼႃႇ မၼ်းမီးႁႃႈပိူင်ဝႃႈ ယေႃးၵီႇ ႁဵတ်းၵၢၼ်တြႃး ဢၼ်ဝႃႈၼႆႉ ၸဝ်ႈရႁၢၼ်း ယေႃးၵီႇရႁၢၼ်း ၸိူဝ်းၼႆႉ ႁဝ်းဝႃႈ ယေႃးၵီႇ ၽူႈၵျၢင်ႉၵမ်တြႃးၵေႃႈဝႃႈ ပေႃးၶေႃႈၵႂၢမ်းဢၼ်ၼႆႉ ၽူႈတိုဝ်းၵမ်တြႃး တႃႇႁဝ်းပေႃးဢွၵ်ႇလွတ်ႈလႆႈၼႆႉ ႁဝ်းလူဝ်ႇယိူင်းတဝ်ႇ မိူၼ်ၸိူင်ႉၼင်ႇႁႃႈပိူင် မၼ်းမီးလၵ်ႉၶၼႃႇမၼ်း။ တဝ်ႇၼႆႉ ယူႇတီႈၼႂ်းၼမ်ႉသေလႄႈ လႆႈၵတ်းၵတ်းယဵၼ်ယဵၼ်ၼႃႇ။ ၼမ်ႉမၼ်းပဵၼ်ထၢတ်ႈယဵၼ်ၼေႃႈ ၼမ်ႉဢၼ်ၼၼ်ႉ။ တဝ်ႇၼႆႉ ယူႇတီႈၼႂ်းၼမ်ႉသေလႄႈ ပဵၼ်လၵ်း ၶဝ်ၼႆႉ ယူႇၼႂ်းၼမ်ႉ။ မၼ်းသတ်းမဵဝ်းလႂ်မဵဝ်းၼၼ်ႉၼေႃႈ။ တဝ်ႇၼႆႉ မၼ်းၵဵင်ႇမဵဝ်းၼိုင်ႈ ၵဵင်ႇ ၶိုၼ်ႈမႃးၼိူဝ်ၵွင်းၵေႃႈလႆႈ ယူႇၼႂ်းၼမ်ႉၵေႃႈလႆႈ။ တဝ်ႇၼၼ်ႉ ယူႇတီႈၼႂ်းၼမ်ႉသေလႄႈ ပဵၼ်လၵ်းလူင်မၼ်းၼႃႇ။ ႁဝ်းပဵၼ်ၽူႈပတိပတ်ႉတြႃး ဢၼ်ဝႃႈၼႆၵေႃႈ လူဝ်ႇမီးၼမ်ႉၸႂ်မဵတ်ႉတႃႇ တေႃႇသတ်ႉတဝႃႇတင်းၼမ်သေ ႁႂ်ႈပေႃးပဵၼ်ၽွၼ်းလီ တေႃႇသတ်ႉတဝႃႇတင်းၼမ်ၼၼ်ႉ ဢဝ်တင်းၸႂ်မဵတ်ႉတႃႇၼႆႉ ပႂ်ႉပႃးၸွမ်း သတ်ႉတဝႃႇၼႂ်းလူၵ်ႈၼႆႉ ၼႂ်းလေႃးၵႃႉၼႆႉ။ ၵွပ်ႈၼႆ ပေႃးႁဝ်းၽႄႇမဵတ်ႉတႃႇၼၼ်ႉ ႁဝ်းၼင်ႈၽႃႇဝၼႃႇလႄႈသင် ၽွၼ်းလီၽၢႆႇမဵတ်ႉတႃႇ မၼ်းမီးယူႇ 11 ပိူင်ဢႃႈ။ ၼႂ်း 11 ပိူင်ၼၼ်ႉ ၼႂ်း 11 ၶေႃႈၼၼ်ႉ မၼ်းမီးယူႇၶေႃႈၼိုင်ႈဝႃႈ ၵေႃႉလႂ်မၼ်းၽႄႇမဵတ်ႉတႃႇၼမ်ၼႆ ၸႂ်မၼ်းၼိမ်ဝႆး ၸႂ်မၼ်းၼိမ်ဝႆး ၸႂ်မၼ်းၼိမ်ၽႂ်း။ ၵွပ်ႈၼႆ ၼွင်ႉမီးၽႄႇမဵတ်ႉတႃႇၵေႃႈ လူဝ်ႇၽိုၵ်း။ ၵၢၼ်ႁဝ်းၽႄႇမဵတ်ႉတႃႇၼၼ်ႉၼႆ ႁဝ်းတေႁဵတ်းၸိူင်ႉႁိုဝ်ၼႆ ပေႃးၸႂ်ႁဝ်း မၢင်ပွၵ်ႈ ပေႃးၸႂ်ၼိမ်မႃးလႄႈသင် ႁဝ်းၽႄႇမဵတ်ႉတႃႇ ဢၼ်ၼႆႉမၼ်းပဵၼ်သမထၼႃႇ ႁဝ်းၵေႃႈလူဝ်ႇႁူႉဝႃႈ မၼ်းပဵၼ်သမထ။ မၼ်းပဵၼ်သမထသေတႃႉၵေႃႈယဝ်ႉ ႁဝ်းလူဝ်ႇၸႂ်ႉတိုဝ်းမၼ်း။ ပေႃးၶၢတ်ႇမဵတ်ႉတႃႇၼႆ ႁဝ်းယူႇၸွမ်းၵၼ် တူင်ႇဝူင်းၵၼ် မၼ်းၵေႃႈယူႇယၢပ်ႇၼႃႇ။ ပဵၼ်ၸဝ်ႈရႁၢၼ်းလႄႈသင် ပဵၼ်ယေႃးၵီႇၶိင်းလႄႈသင် ယေႃးၵီႇၼၢႆးလႄႈသင် ႁဝ်းလူဝ်ႇမီးမဵတ်ႉတႃႇတေႃႇၵၼ်။ ဢၼ်မဵတ်ႉတႃႇႁဝ်းၼၼ်ႉ ႁဝ်းၽႄႇဢွၵ်ႇၵႂႃႇ ယွၼ်းသူးႁႂ်ႈသတ်ႉတဝႃႇတင်းမူတ်းတင်းသဵင်ႈ ႁႂ်ႈလႆႈယူႇယဵၼ်သိူဝ်းသႃႇ ပူၼ်ႉလွတ်ႈၽေးၶဵၼ်သေၵမ်းၼႆ။ ၸႂ်ႁဝ်းၼၼ်ႉ ႁဝ်းၽႄႇမဵတ်ႉတႃႇဢွၵ်ႇၵႂႃႇ ဢမ်ႇမီးတီႈသုတ်းသဵင်ႈမၼ်းၼၼ်ႉ ဢမ်ႇမီးတီႈသုတ်းတီႈသဵင်ႈမၼ်းၼၼ်ႉ ယွၼ်းသူးႁႂ်ႈၵႃႈပဵၼ်သတ်ႉတဝႃႇတင်းလၢႆ ယူႇလူၺ်ႈၵၼ် မီးလွင်ႈတၢင်းႁၵ်ႉပႅင်းၵၼ် ယူႇလူၺ်ႈၵၼ် ႁႂ်ႈမီးလွင်ႈတၢင်းသုၶ ၵတ်းယဵၼ်သိူဝ်းသႃႇလူၺ်ႈၵၼ်။ မိူၼ်ၸိူင်ႉၼင်ႇပဵၼ်ႁဝ်းႁႃး ယူႇၸွမ်းတီႈၼႂ်းၵျွင်း တီႈၼွင်ၼွင်း ယၢမ်းမိူဝ်ႈလဵဝ်ၼႆႉ ၸဵမ်ၸဝ်ႈပီႈၸဝ်ႈၼွင်ႉ ယူႇၸွမ်းၵၼ် မီးသင်ၵေႃႈ ၸွႆႈၵၼ်ႁဵတ်း ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ၸင်ႇမဝ် ၼၼ်ႉ ဢၼ်ၼႆႉပဵၼ်မီးမဵတ်ႉတႃႇၸွမ်းၵၼ်ၼႃႇ။ ပေႃးၵေႃႉဝႃႈဢၢႆႈဝႃႈ ၸီႇယီႈဝႃႈ ႁုင်သၢမ်ပုင်ဝႃႈ တူမ်ႈသႂ်ႇၼႃႈသူမ်ႈဝႃႈ ၸေႃးၼႆ ဢူဝ်ႈ ဢၼ်ၼၼ်ႉ ၼႃႈၵျွင်းၼႆႉ မၼ်းၵေႃႈဝုၼ်ႇဝၢႆး ဢၼ်ၼၼ်ႉၵေႃႈ မၼ်းဢမ်ႇၶဝ်ႈၵၼ်လႆႈၼၼ်ႉ။ ၵွပ်ႈၼႆ ပေႃးႁဵတ်းၵၢၼ်တြႃးၼႆ မၼ်းတေမီးမဵတ်ႉတႃႇ ၼမ်ႉၸႂ်မဵတ်ႉတႃႇ မၼ်းတေပေႃႇမႃး ပေႃႇမႃးတိၵ်းတိၵ်း။ ၵေႃႈလီဢၢမ်းတႄႉတႄႉ ဢၼ်ၼၼ်ႉ ႁၼ်ၶၼ်ႇထႃႇပဵၼ်လူး မၼ်းတေမူၼ်ႉမႄးၼမ်ႉၸႂ်ႁဝ်း လီၶိုၼ်ႈ လီၶိုၼ်ႈ လီၶိုၼ်ႈမႃး။ မိူၼ်ၼင်ႇပေႃးဝႃႈ ႁဝ်းၸဝ်ႈသပ်းလႅင်းၼႄတြႃးၵႂႃႇၼၼ်ႉ ႁဝ်းတေဢဝ်ၸႂ်လီၼၼ်ႉပဵၼ်လၵ်းႁိုဝ် ဢမ်ႇၼၼ်ၵေႃႈ တေဢဝ်လီၸႂ်ၼၼ်ႉပဵၼ်လၵ်းႁိုဝ်။ လီၸႂ်တင်းၸႂ်လီၼႃႇ သွင်ဢၼ်ၼႆႉ ပေႃးဝႃႈႁဝ်းဢဝ်ၸႂ်လီၼၼ်ႉ ႁဝ်းမီးၼမ်ႉၸႂ်မဵတ်ႉတႃႇတေႃႇပိူၼ်ႈသေ မီးၸႂ်လီ ပိူၼ်ႈဢဝ်မိုဝ်းမႃးၸွမ်ပၢၵ်ႇႁဝ်းသေတႃႉၵေႃႈ ႁဝ်းဢမ်ႇၶူပ်းဢႃႈ။ ဢၼ်ၼၼ်ႉၼႃႇ ၸင်ႇဝႃႈလႆႈပဵၼ်ၵူၼ်းၸႂ်လီ။ ဢမ်ႇၵႂႃႇဝႃႈတီႈႁင်းပိူၼ်ႈ မီးမဵတ်ႉတႃႇၸွႆႈလိူဝ်ပိူၼ်ႈ လၢတ်ႈတေႃႇပိူၼ်ႈ။ တူဝ် သူပ်း ႁူဝ်ၸႂ် ၸိူဝ်းၼၼ်ႉ မေႃတိတ်းတေႃႇပိူၼ်ႈ လၢတ်ႈတေႃႇပိူၼ်ႈ ဢွၼ်ႇဝၢၼ် ၼမ်ႉၸႂ်ၵေႃႈ ၽႄႇမဵတ်ႉတႃႇႁႂ်ႈပိူၼ်ႈ ၸိူဝ်းၼႆႉ ၵူၼ်းမီးၼမ်ႉၸႂ်လီ။ ႁဝ်းလူဝ်ႇမီးၼမ်ႉၸႂ်လီလီသေလႄႈ ၽႄႇမဵတ်ႉတႃႇ ဢဝ်တင်းႁႅင်းမဵတ်ႉတႃႇၼႆႉ တူဝ် သူပ်း ႁူဝ်ၸႂ်ႁဝ်း ဢၼ်မီးမဵတ်ႉတႃႇတေႃႇပိူၼ်ႈၼၼ်ႉသေလႄႈ ပႂ်ႉပႃးတီႈၼႂ်းသတ်ႉတဝႃႇ ၼႂ်းလေႃးၵႃႉၼႆႉ ႁႂ်ႈၶဝ်လႆႈၵတ်းၵတ်းယဵၼ်ယဵၼ်။ ဢၼ်ၼႆႉပဵၼ် ပုၵ်ႉၵူဝ်ႇၵျၢင်ႉၵမ်တြႃး လူဝ်ႇလႆႈယိူင်ႈ မိူၼ်ၸိူင်ႉၼင်ႇပဵၼ်တဝ်ႇ ယူႇၼႂ်းၼမ်ႉၼႆႉ ၵတ်းၵတ်းယဵၼ်ယဵၼ်ၼၼ်ႉ ဢၼ်ၼႆႉၶေႃႈၼိုင်ႈ။ တေႃႇမႃး ၶေႃႈထီႉသွင်ၼၼ်ႉၼႃႇ တဝ်ႇၼၼ်ႉၼႃႇ ယူႇတီႈၼႂ်းၼမ်ႉၼၼ်ႉသေလႄႈ ပေႃးဝႃႈတဝ်ႇၼၼ်ႉ မၼ်းတေပေႃႇမႃးတီႈၼိူဝ်ၽိဝ်ၼမ်ႉၼႆ မၼ်းဢဝ်ၵွၵ်းႁူဝ်မၼ်းပေႃႇမႃးဢွၼ်တၢင်းၵွၼ်ႇ။ ပေႃးၵွၵ်းႁူဝ်မၼ်းပေႃႇမႃးဢွၼ်တၢင်း မၼ်းမႃးႁၼ်ၼႃႇ၊ ပေႃးမႃးႁၼ်သေၵေႃႉသေၵူၼ်းၼႃႇ၊ ပေႃးမႃးႁၼ်ၵူၼ်း ႁိုဝ် ဢမ်ႇၼၼ် ႁၼ်သတ်း ႁိုဝ် တေမႃးႁဵတ်းႁၢႆႉမၼ်းၼႆ မၼ်းၶိုၼ်းၸူမ်လူင်းၵႂႃႇ တီႈၼမ်ႉလိုၵ်ႉလိုၵ်ႉၼၼ်ႉ ၵႂႃႇယူႇဝႆႉတီႈသွၼ်ႉတူဝ်ဝႆႉ တီႈၼမ်ႉလိုၵ်ႉလိုၵ်ႉၼၼ်ႉၼႃႇ။ ၼႆႉ ၵတ်းၵတ်းယဵၼ်ယဵၼ် တီႈၼႂ်းၼမ်ႉလိုၵ်ႉလိုၵ်ႉ။ ႁဝ်းၵျၢင်ႉၵမ်ၵၢၼ်တြႃး ၽူႈၵျၢင်ႉၵမ်ၵၢၼ်တြႃး ဢၼ်ဝႃႈၼၼ်ႉၼႆၵေႃႈ ႁဝ်းၼႆႉ လူဝ်ႇလႆႈယိူင်ႈမိူၼ်ၸိူင်ႉၼင်ႇတဝ်ႇၼၼ်ႉ။ ပေႃးဝႃႈႁဝ်းၵႂ်ႈၸမ်ဢၼ်ပဵၼ်ၵိလေႇသႃႇၼၼ်ႉ ဝတ်ႉထုမဵဝ်းၸႃႉတေမႃးယု မိူဝ်ႈတေမႃးတိုတ်ႉၸၼ်ဢဝ်ၸႂ်ႁဝ်း ဢွၵ်ႇၵႂႃႇႁႂ်ႈပေႃးလိူတ်ႇႁွၼ်ႉလိူတ်ႇမႆႈၼၼ်ႉၼႆ ႁဝ်းလူဝ်ႇလႆႈဢဝ်ဢႃႇယုင်ႇတင်းၵမ်ႇမထၢၼ်းၼၼ်ႉၼႃႇ ၶဝ်ႈမႃးပႂ်ႉပႃးမၼ်းၼႃႇ။ မၢင်ပွၵ်ႈမၢင်လႂ်ၼႆႉ တူၺ်းလူး ပေႃးၵႂႃႇဢႃႇယုင်ႇယၢမ်းမိူဝ်ႈလဵဝ်ၼေႃႈ မၼ်းၸႅမ်ႈၼႃႇ။ ဢႃႇယုင်ႇ တၢင်းႁၢင်ႈၽၢင် တၢင်းသဵင်ၼႆႉ သီ သႅင် သဵင် ၸိူဝ်းၼႆႉ မၼ်းပဵၼ်မႃး တိုၵ်းသူၼ်းႁႂ်ႈတီႈၸႂ်ႁဝ်းၼၼ်ႉ သမ်ႉပေႃးတေလႆၸွမ်းဢႃႇယုင်ႇၵႂႃႇတၢင်းၼၼ်ႉ။ ၵူၼ်းၼၼ်ႉႁႃငိုၼ်းၶဝ်ၵေႃႈ ၼင်ႇႁိုဝ်သမ်ႉပေႃးတေၶၢႆလီ ၶဝ်ၵေႃႈဢဝ်ၵူႈမဵဝ်းမဵဝ်း မႃးတိုတ်ႉၸၼ် သမ်ႉပေႃးႁဝ်းတေၶၢႆလီၼၼ်ႉ။ ၵူၺ်းတေႃႈ ၵူၼ်းၵေႃႉဢမ်ႇမီးတြႃးၼႆႉ မၼ်းတေပႃးၸွမ်း ပႃးၸွမ်း ပႃးၸွမ်းၵႂႃႇ။ ၵူၼ်းၵေႃႉဢၼ်မီးတြႃးၼႆႉ မၼ်းၵေႃႈဢဝ်တြႃးၼၼ်ႉမႃးသႂ်ႇၸႂ်မၼ်းၼႃႇ။ ပေႃးဝႃႈ ယေႃးၵီႇ ၽူႈပတိပတ်ႉတြႃး ပေႃးဝႃႈၶဝ်ႈၵႂ်ႈဢၼ်တေႁဵတ်းႁႂ်ႈၵိလေႇသႃႇဢွၵ်ႇမႃးၼၼ်ႉ မႃးယူႇယွင်ႈတီႈၼႂ်း မႃးတိုတ်ႉၸႂ်ႁဝ်းၵႂႃႇ ႁႂ်ႈပေႃးလူင်လိုမ်းၵွၼ်ႇ ၸွမ်းဢႃႇယုင်ႇတြႃးၵႂႃႇၸိူဝ်းၼၼ်ႉၼႆႉ ယေႃးၵီႇၵျၢင်ႉၵမ်ၵၢၼ်တြႃး လႆႈဢဝ်ဢႃႇယုင်ႇတြႃးၵမ်ႇမထၢၼ်းၼၼ်ႉ မိူၼ်ၸိူင်ႉၼင်ႇပဵၼ်ၼွင်ၼမ်ႉလိုၵ်ႉလိုၵ်ႉၼၼ်ႉ ၸူမ်လူင်းၵႂႃႇ ၵႂႃႇယူႇတီႈတႂ်ႈၼွင်ၼမ်ႉလိုၵ်ႉလိုၵ်ႉၼၼ်ႉၼႃႇ။ ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇၵဝ်ႉတြႃးႁဝ်းၼႆႉၼၼ်ႉၼႃႇ။ ပေႃးလၢတ်ႈမႃး ဢၼ်ၼၼ်ႉလၢတ်ႈၼႄလွင်ႈၼႂ်းလိၵ်ႈၼႃႇ လၢတ်ႈၼႄလွင်ႈၼႂ်းလိၵ်ႈ။ ပေႃးႁဵတ်းၵၢၼ်တြႃးၼႆ ဢၼ်မိူၼ်ၸိူင်ႉၼင်ႇႁဝ်းၺၢၼ်ႇႁဝ်းတူၺ်း ၸၢမ်းပဵၼ်လူႉပဵၼ်လူႉၵႂႃႇၼႆ မၢင်ပွၵ်ႈၶဝ်ၸဝ်ႈလၢတ်ႈယူႇလူး။ ပေႃးဝႃႈၸႂ်ၽွင်ႈပဵဝ်ႁႅင်းၼႃႇ ၸႂ်ၼႆႉ မၼ်းၵေႃႈဝူၼ်ႉၵႂႃႇၵူႈတီႈၵူႈတၢင်း ဢၼ်ဢမ်ႇၵိုင်ႇလီဝူၼ်ႉၼႆၵေႃႈ မၼ်းၵေႃႈဝူၼ်ႉဢႃႈ။ ၸႂ်ၼႆႉမၼ်းႁၢႆႉၼႃႇ မၼ်းဝူၼ်ႉၵႂႃႇၵူႈတီႈၵူႈတၢင်း။ ပေႃးၶုၵ်းၸႂ်လႆႈမႃးယဝ်ႉၼႆ သတိၺၢၼ်ႇပၺ်ႇၺႃႇမႃးတူၺ်း ၸၢမ်းတီႈၵဝ်ႉတြႃးၼႆႉ တီႈၼၼ်ႈမၼ်းယုပ်ႈယုပ်ႈယုပ်ႈၼႆႉ ႁၼ်ဢိတ်းဢိတ်းဢွၼ်ႇၵူၺ်း လွင်ႈၸႂ်ဝူၼ်ႉမၼ်းယဵၼ်လူင်းၵႂႃႇၵမ်းလဵဝ်။ မၢင်ပွၵ်ႈ ပေႃးၵႂႃႇၺႃးဢႃႇယုင်ႇတၢင်းၼႃႈတၢင်းၼႆႉ ယေႃးၵီႇၶဝ် ပေႃးဢွၵ်ႇပၢင်တြႃးၵမ်ႇမထၢၼ်း တေၵႂႃႇၺႃးၵူႈၸိူဝ်ႉၵူႈပိူင်ဢႃႈ ဢႃႇယုင်ႇတၢင်း ပေႃးယူႇၼႂ်းတူင်ႇဝူင်းသင်ၶူမ်း တူင်ႇဝူင်းၵူၼ်းတၢင်းလူၵ်ႈၼႆႉ ၺႃးၵူႈၸိူဝ်ႉၵူႈပိူင်။ မိူဝ်ႈႁဝ်းၺႃးမႃးၼႆၵေႃႈ ႁဝ်းႁၼ်ၵဝ်ႉတြႃးလီလီၼႆ ႁဝ်းၵေႃႈၺႃးဢႃႇယုင်ႇတြႃး ဢၼ်ပိူၼ်ႈတေမႃးတိုတ်ႉၸၼ်ႁႂ်ႈ မႃးယုႁဝ်း မႃးယွၵ်ႇႁႂ်ႈႁဝ်းဢွၵ်ႇၸႂ်ရႃႇၵ မႃးယွၵ်ႇႁႂ်ႈႁဝ်းၸႂ်ဢွၵ်ႇတေႃးသ မႃးယွၵ်ႇႁႂ်ႈႁဝ်းၸႂ်ဢွၵ်ႇမႃႇၼ ၸိူဝ်းၼၼ်ႉ။ ပေႃးႁူႉၸၵ်းတြႃးပဵၼ်လူႉၼႆ ၵဝ်ႉတြႃးလီလီၼႆ ႁဝ်းသတိမႃးတူၺ်းတီႈၵဝ်ႉတြႃးၼၼ်ႉၵမ်းၼၼ်ႉ မိူၼ်ၸိူင်ႉၼင်ႇၸႂ်ႁဝ်းၼၼ်ႉ ၺၢၼ်ႇႁဝ်းၼၼ်ႉ မႃးၶဝ်ႈၵႂႃႇ မိူၼ်ၸိူင်ႉၼင်ႇတဝ်ႇၼၼ်ႉ လမ်လူင်းၼမ်ႉၵေႃႈ ၵႂႃႇယူႇတီႈတႂ်ႈပိုၼ်းၼမ်ႉလိုၵ်ႉလိုၵ်ႉၼၼ်ႉၼႃႇ ပိူၼ်ႈၵေႃႈဢမ်ႇတူၺ်းႁၼ်မၼ်းလႆႈၵမ်းၼၼ်ႉ။ ဢၼ်ၼႆႉၵေႃႈ မၼ်းမိူၼ်ၼၼ်ၼႃႇ။ ပေႃးႁဝ်းသတိၺၢၼ်ႇပၺ်ႇၺႃႇတူၺ်း ပဵၼ်လူႉပဵၼ်လူႉၼႆၵမ်းၼႆႉ ပိူၼ်ႈတေမႃးယွၵ်ႇႁဝ်းၵႃႈႁိုဝ် ႁႂ်ႈၸႂ်ႁဝ်းလေႃးၽတေႃႇမႃး ဢွၵ်ႇမႃး ၸႂ်တေႃးသဢွၵ်ႇမႃး ၸႂ်မေႃးႁဢွၵ်ႇမႃးၼႆ မၼ်းဢမ်ႇဢွၵ်ႇလႆႈ။ ၵမ်းၼႆႉ မၢင်ပွၵ်ႈ ပေႃးၸႂ်ဢွၵ်ႇမႃးဢိတ်းဢွၼ်ႇ ၸႂ်တေႃးသၸိူဝ်းၼၼ်ႉ ပေႃႇမႃးပုပ်ႉပုပ်ႉပုပ်ႉ ႁဝ်းတူၺ်းၸွမ်းမၼ်း တူၺ်းၸွမ်းၶိုၼ်းမႃး တူၺ်းတီႈၵဝ်ႉတြႃးႁဝ်းၼႆႉ တီႈမၼ်းတဵၼ်ႈတိုပ်ႉတိုပ်ႉတပ်ႉတပ်ႉ ၸိူဝ်းၼၼ်ႉ မိူၼ်ၸိူင်ႉၼင်ႇ ႁူဝ်ႉလဵၵ်းဢႃႈ မိူၼ်ၸိူင်ႉၼင်ႇ မႃးပွင်ၵၼ်တူဝ်ႁဝ်းဝႆႉ ပူၵ်းပွင်ႁဝ်းဝႆႉ မိူၼ်ၸိူင်ႉၼင်ႇ ပဵၼ်တိူၵ်ႈမၢၼ်ႇၼႆသင်ၼႃႇ ၸိူဝ်းမႃးသုမ်ႇသႂ်ႇတီႈၼႂ်းတူဝ် မႃးႁူမ်ႇတူဝ်ႁဝ်းသေလႄႈ ပွင်ၵၼ်တူဝ်ႁဝ်းဝႆႉ။ ပိူၼ်ႈတေႁဵတ်းႁိုဝ် ယွၵ်ႇႁဝ်းတၢၼ်ႇႁိုဝ်သေတႃႉၵေႃႈယႃႇ မၼ်းဢမ်ႇတိုတ်ႉၸၼ်ဝႃႈ ၸႂ်ဢွၵ်ႇၵႂႃႇလႆႈၼႃႇ ၸႂ်ၼၼ်ႉ။ ႁဝ်းတေႁၼ်ပဵၼ်လူႉလူႉ လႆႈၵတ်းၵတ်းယဵၼ်ယဵၼ် ယူႇလႆႈၵတ်းၵတ်းယဵၼ်ယဵၼ်။ ၼႆႉ ဢၢမ်းတႄႉတႄႉ ၺၢၼ်ႇဢၼ်ၶၼ်ႇထႃႇပဵၼ်လူႉ ၵဝ်ႉတြႃးၼႆႉၼႃႇ ဢၼ်ၼႆႉ သဵၼ်ႈတၢင်းသၢႆတၢင်းၸဝ်ႈ ပႆမႃးၸိူင်ႉၼႆ လႆႈယူႇၵတ်းၵတ်းယဵၼ်ယဵၼ်ၼႃႇ။ တေႃႇမႃး ၶေႃႈထီႉသၢမ်ၼႃႇ ဢၼ်ပဵၼ်တဝ်ႇၼၼ်ႉၼႃႇ တဝ်ႇၼၼ်ႉ မၢင်ပွၵ်ႈမၢင်လႂ်ၼႆႉ မၼ်းဢွၵ်ႇတီႈၼမ်ႉၼၼ်ႉ ၼွင်ၼမ်ႉၼၼ်ႉသေလႄႈ ဢွၵ်ႇမႃးၼႆႉ ဢဝ်တူဝ်မၼ်းၼႃႇ မႃးတၢၵ်ႇလႅတ်ႇ ႁႂ်ႈမၼ်းႁႅင်ႈဢႃႈ။ ႁႂ်ႈတူဝ်ၼႆႉႁႅင်ႈ မႃးမိူၼ်ၸိူင်ႉၼင်ႇ မႃးဢွမ်ႇလႅတ်ႇၼႃႇ။ ၽူႈၵျၢင်ႉၵမ်ၵၢၼ်တြႃး ဢၼ်ဝႃႈၼၼ်ႉၼႆၵေႃႈ ႁဝ်းလူဝ်ႇမီးဢီႈသင်၊ ႁဝ်းလူဝ်ႇမီးလွင်ႈသမၽထၢၼ်ႇ လွင်ႈတၢင်းၵႆႉၶတ်းၸႂ်ၶွင်ႁဝ်းၼႆႉ လွင်ႈဝီႇရိယ ၵႆႉၶတ်းၸႂ်ႁဝ်းၼၼ်ႉ မိူဝ်ႈၽွင်းပႆ မိူဝ်ႈၽွင်းၸုၵ်း မိူဝ်ႈၽွင်းၼင်ႈ မိူဝ်ႈၽွင်းၼွၼ်း ၸိူဝ်းၼႆႉ ဢဝ်တင်းဢိရိယႃႇပုတ်ႈသီႇပိူင်ၼၼ်ႉသေလႄႈ ဢွၵ်ႇမႃးသေ ဢဝ်တင်းသတိပထၢၼ်ႇ ဢဝ်တင်းဢိရိယႃႇပုတ်ႈသီႇပိူင်ၼၼ်ႉသေလႄႈ ႁဝ်းပႆၸၢမ်းသေလႄႈ ႁဝ်းဢွၵ်ႇၸွမ်းၼၼ်ႉသေလႄႈ ၵမ်းၼႆႉ ဢဝ်သမပထၢၼ်ႇတြႃးၼၼ်ႉ ႁဵတ်းႁႂ်ႈၸႂ်ၵိလေႇသႃႇၸိူဝ်းၼၼ်ႉ မၼ်းႁႅင်ႈၵႂႃႇ ႁႅင်ႈၵႂႃႇ ႁႅင်ႈၵႂႃႇ။ ပေႃးမီးလွင်ႈတၢင်းၵႆႉၶတ်းၸႂ် ၵိလေႇသႃႇမၼ်းတေႁႅင်ႈၵႂႃႇ ႁိူတ်ႇႁႅင်ႈၵႂႃႇ ႁိူတ်ႇႁႅင်ႈၵႂႃႇ ႁိူတ်ႇႁႅင်ႈၵႂႃႇ။ လၢတ်ႈတီႈငၢႆႈငၢႆႈမၼ်းၼႃႇ ၺၢၼ်ႇၼၼ်ႉ ႁၼ်ၶၼ်ႇထႃႇပဵၼ်လူႉၼႆႉ တီႈၵဝ်ႉတြႃးၼၼ်ႉၼႃႇ ႁဝ်းႁူႉၸၵ်းၸႂ်ႁဝ်းလီယူႇလူး။ မိူဝ်ႈၽွင်းႁဝ်းပႆလႄႈသင် ၸဝ်ႈၸင်ႇပေႃးဝႃႈ မိူဝ်ႈၽွင်းႁဝ်းပႆၼၼ်ႉ မိူဝ်ႈဢွၼ်တၢင်းၼၼ်ႉတႄႉ ႁဝ်းမၢႆတွင်း မိူဝ်ႈဝၼ်းထီႉ 1 ၼၼ်ႉတႄႉ ၶႂႃယၢင်ႈတမ်း သၢႆႉယၢင်ႈတမ်း၊ ဝၼ်းထီႉ 2 မႃး ယုၵ်ႉတမ်း ယုၵ်ႉတမ်း၊ ဝၼ်းထီႉ 3 မႃး ယုၵ်ႉယၢင်ႈတမ်း၊ ဝၼ်းထီႉ 4 မႃး ယုၵ်ႉသူၼ်ႈ ယုၵ်ႉယၢင်ႈတမ်း။ ဢၼ်ၼႆႉ ပေႃးဢဝ်ပဵၼ်ဝၼ်း ပဵၼ်ဝၼ်းဝႃႈ ၵူၺ်းၼႃႇ တီႈႁဝ်းယုၵ်ႉ တီႈၼွင်လွင်းၼႆႉၵေႃႈ ပုၵ်ႈၸဝ်ႈၵေႃႈ ဢမ်ႇပေႃးမီးၶၢဝ်းယၢမ်းၵႃႈႁိုဝ်လႄႈ သမ်ႉလူဝ်ႇၵၼ်တီႈတြႃးတၢင်ႇတီႈထႅင်ႈၶိုၼ်း။ ဝၼ်းထီႉ 3 ထိုင်ဝၼ်းထီႉ 23၊ ဝၼ်းထီႉ 3 ထိုင်ဝၼ်းထီႉ 13 ၼႆႉ တေၵႂႃႇၼႄတြႃးတီႈၵုင်းသႃႇၼၼ်ႉ ပိူင်သွင်တၢင်းမီးၵၢၼ်ငၢၼ်းလၢႆတီႈ ၵွပ်ႈပိူဝ်ႈၶၢဝ်းယၢမ်းမၼ်းဢေႇၼႃႇလႄႈ ၸင်ႇပေႃးႁတ်းၵႅပ်ႉ ႁတ်းၵႅပ်ႉဢဝ်။ ပေႃးဝႃႈမိူဝ်ႈသိုၼ်းၼၼ်ႉၵေႃႈ ၵၢင်ၼႂ် ဢဝ်ဝႃႇရၼိုင်ႈ ယုၵ်ႉၶႂႃယၢင်ႈတမ်း သၢႆႉယၢင်ႈတမ်း၊ ၵၢင်ဝၼ်းမႃး ဢဝ်ယုၵ်ႉတမ်း၊ ပွင်ႇမႃးထႅင်ႈဝၼ်းၼိုင်ႈ ယုၵ်ႉယၢင်ႈတမ်း၊ ဝၢႆးဝၼ်းမႃးသမ်ႉ ယုၵ်ႉသူၼ်ႈ ယုၵ်ႉယၢင်ႈတမ်း။ မိူၼ်ၸိူင်ႉၼင်ႇမိူဝ်ႈဝၼ်းၼႆႉတႄႉ ႁဝ်းၶိုၼ်းမၢႆတွင်း ၵွပ်ႈပိူဝ်ႈႁဝ်းယၢင်ႈၸွမ်းၵၼ် ပဵၼ်တူင်ႇဝူင်းၵၼ် ပဵၼ်ၵုမ်ႇၵၼ် ပဵၼ်မူႇၵၼ်ၵမ်းၼႆႉ ၵွႆးဢဝ်ၶႂႃတမ်း သၢႆႉတမ်း ၶႂႃတမ်း သၢႆႉတမ်းၵေႃႈပေႃး။ ၶႂႃတမ်း သၢႆႉတမ်း မၼ်းပဵၼ်သူမ်မုတ်ႉပၺ်ႇၺၢတ်ႈ၊ ႁဝ်းၵေႃႈလူဝ်ႇလႆႈႁူႉဝႃႈ မၼ်းပဵၼ်သူမ်မုတ်ႉပၺ်ႇၺၢတ်ႈ။ မိူဝ်ႈၽွင်းႁဝ်းမၢႆတွင်းသေ ႁဝ်းယၢင်ႈၶႂႃတမ်း သၢႆႉတမ်း ၶႂႃတမ်း သၢႆႉတမ်း ၸူဝ်ႈၵၢၼ် ၸႂ်ႁဝ်းယင်းပႆႇပၼ်ၼိမ်တီႈၼိုင်ႈ၊ ၸူဝ်ႈၵၢၼ်ၺၢၼ်ႇပၺ်ႇၺႃႇ ယင်းပႆႇႁၼ်ပဵၼ်လူႉ ၼႂ်းတူဝ်ၼႂ်းၶိင်းႁဝ်းၼၼ်ႉတီႈၼိုင်ႈ၊ ႁဝ်းၵေႃႈမၢႆတွင်းၵႂႃႇ ၶႂႃတမ်း သၢႆႉတမ်း ၶႂႃတမ်း သၢႆႉတမ်း။ ၶႂႃတင်းသၢႆႉ မၼ်းပဵၼ်သူမ်မုတ်ႉပၺ်ႇၺၢတ်ႈၵူၺ်း။ ႁဝ်းလူဝ်ႇဢဝ်သတိၺၢၼ်ႇပၺ်ႇၺႃႇ ထွၼ်တီႈသူမ်မုတ်ႉပၺ်ႇၺၢတ်ႈဢွၵ်ႇသေ တီႈၼၼ်ႈသေလႄႈ ၵမ်းၼႆႉ ႁႂ်ႈမီးသတိၺၢၼ်ႇပၺ်ႇၺႃႇ ႁူႉၸွမ်းတီႈၼႂ်းတူဝ်ၼႂ်းၶိင်း။ မိူဝ်ႈၽွင်းႁဝ်းတိၼ်ႁဝ်းယဵပ်ႇလူင်းၵႂႃႇၼၼ်ႉၼႃႇ တိၼ်ၵေႃႈထုၵ်ႇပိုၼ်ႉၼၼ်ႉ မၼ်းမီးဢၼ်ၶႅင်ၶႅင်ဝႆႉတီႈၼိုင်ႈ။ မၢင်ပွၵ်ႈမၢင်ၼႂ် ၽွင်းယၢင်ႈၽၢႆႉသၢင်းၸႅၼ်ႇယူႇၼၼ်ႉၼႃႇ ႁဵတ်းႁႂ်ႈၸႂ်ၽွင်ႈပိဝ်ဢွၵ်ႇၵႂႃႇ ၶိုၼ်းဢဝ်တူၺ်းတီႈၸႂ်ႁဝ်း။ မၢင်ပွၵ်ႈမၢင်လႂ်ၼႃႇ ၽွင်းယၢင်ႈၽၢႆႉသၢင်းၸႅၼ်ႇယူႇ တီႈၼႂ်းတူဝ်ၼႂ်းၶိင်း ၼိုင်မႃးယုၵ်ႉယုၵ်ႉယၵ်ႉယၵ်ႉ တဵၼ်ႈတိုပ်ႉတိုပ်ႉတပ်ႉတပ်ႉ။ တီႈၵဝ်ႉတြႃးၵေႃႈ ပေႃႇမႃးသေလႄႈ လုၵ်ႉတီႈၵဝ်ႉတြႃးၵေႃႈ ႁၼ်ပဵၼ်လူႉၵႂႃႇ ၸိၵ်းႁူဝ်တေႃႇပၢႆတိၼ်။ မိူဝ်ႈၽွင်းႁဝ်းယၢင်ႈၽၢႆႉသၢင်းၸႅၼ်ႇၼေႃႈ သင်ၸိူင်ႉဝႃႈ ႁၼ်ပဵၼ်လူႉ ၸႅင်ႈၸႅင်ႈလႅင်းလႅင်းၼၼ်ႉ ပေႃးၼႆ လွင်ႈမၢႆတွင်းဝႃႈ ၶႂႃတမ်း သၢႆႉတမ်း ၸိူဝ်းၼၼ်ႉ ယႃႇပေ ဢမ်ႇတၼ်းလူဝ်ႇမၢတ်ႈမၼ်းၼႃႇ၊ ႁဝ်းလူဝ်ႇသတိတူၺ်းၸွမ်း ပဵၼ်ပဵၼ်လူႉလူႉၵူၺ်းဢႃႈၼၼ်ႉ။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉ ႁွင်ႉၸဝ်ႈဝိပသ်သၼႃႇၺၢၼ်ႇယဝ်ႉ။ မိူဝ်ႈၽွင်းယၢင်ႈလႄႈသင်၊ မိူဝ်ႈၽွင်းၸုၵ်းလႄႈသင်၊ မိူဝ်ႈၽွင်းၼင်ႈလႄႈသင်၊ မိူဝ်ႈၽွင်းၼွၼ်းလႄႈသင်၊ ႁႂ်ႈႁဝ်းမီးသတိ ၺၢၼ်ႇပၺ်ႇၺႃႇသေလႄႈ တူၺ်းၸွမ်းမၼ်း ပဵၼ်ပဵၼ်လူႉလူႉ၊ ဢဝ်သမပထၢၼ်ႇတြႃးသီႇပိူင်ၼၼ်ႉ လွင်ႈၵႆႉၶတ်းၸႂ်ၼၼ်ႉ ဢၵုသူဝ်ႇဢၼ်လႂ်မၼ်းပဵၼ်ၼႆၵေႃႈ ႁဝ်းပၵ်းပႅတ်ႈမၼ်း၊ ဢၵုသူဝ်ႇဢၼ်ၼၼ်ႉ မၼ်းပႆႇဝႃႈပဵၼ်မႃးၼႆၵေႃႈ ႁၢမ်ႈတတ်းမၼ်း။ ပေႃးမီးလွင်ႈႁၼ်ၺၢၼ်ႇၶၼ်ႇထႃႇပဵၼ်လူႉၼႆၼႃႇ မၼ်းတေႁႃႉ မၼ်းတေထၢတ်ႈတြႃးၼႃႇ မၼ်းတေမႅင်ႇၵႂႃႇႁင်းမၼ်း။ ၼႂ်းဝၼ်းၼႃႈ လွင်ႈပေႃးမၼ်းသၢင်ႇတေႃႇၸႂ်ၶိုၼ်း သပ်းလႅင်းလွင်ႈတီႈၵႂၢင်ႈမၼ်း လွင်ႈသမပထၢၼ်ႇသီႇပိူင်ၼၼ်ႉ။ ဝၼ်းၼႆႉ လွင်ႈသပ်းလႅင်းလႄႈ လွင်ႈၶိူဝ်းတဝ်ႇၼၼ်ႉ လၵ်ႉၶၼႃႇမီးႁႃႈပိူင်ၼႃႇ ၸင်ႇသပ်းလႅင်းထိုင်ပႆတီႈသၢမ်ၵူၺ်း။ ၵွပ်ႈပိူဝ်ႈၶႂ်ႈ ယေႃးၵီႇႁဝ်းၶဝ် လႆႈတူၺ်းပဵၼ်ၼေႃႈ၊ ဢွၼ်ၵၼ်တူၺ်းၸွမ်းပဵၼ်ၼေႃႈ။ ပေႃးတွၼ်ႈၵၢင်ၶမ်ႈ မိူဝ်ႈၽုၵ်ႈမႃး ၸင်ႇၶိုၼ်းသပ်းလႅင်းလႄႈ ထႅင်ႈ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ၊ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ဢွၼ်ၵၼ်သိုပ်ႇတူၺ်း တြႃးၶၼ်ႇထႃႇ ပဵၼ်လူႉ ပဵၼ်လူႉ ၼႂ်းတူဝ်ၼႂ်းၶိင်းၽႂ်ၼႆႉ မၼ်းၵႂႃႇ တြႃးတေၶပ်ႉၶိုင်ပၼ်ယူႇ၊ တြႃးတေၶပ်ႉၶိုင်ပၼ်ယူႇ။ ၺၢၼ်ႇဢၼ်ၼၼ်ႉ ၶၼ်ႇထႃႇပဵၼ်လူႉၼႆႉယဝ်ႉ ႁွင်ႉၸိုဝ်ႈဝႃႈ ဝိပသ်သၼႃႇၺၢၼ်ႇ။ ဢွၼ်ၵၼ်သိုပ်ႇတူၺ်း တြႃးၶၼ်ႇထႃႇ ပဵၼ်လူႉ ပဵၼ်လူႉ ၼႂ်းတူဝ်ၸႂ်ၽႂ်မၼ်းၼႆႉ ၵႂႃႇသေလႃႈ တြႃးတေၶပ်ႉၶိုင်ပၼ်ယူႇ။